မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 29 လိူၼ်ၸုၼ်ႇ ပီၶရိတ်ႉ 2024 ပီတႆး 2118 ၼီႈ လိူၼ်ၸဵင်လွင်ႈ 8 ၶမ်ႈ ဝၼ်းသဝ် ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈပဵၼ်ယိင်းႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ဢွၼ်ႇၸၢႆးဝဵင်းသီႇပေႃႉ ၵေႃႉၼိုင်ႈ ၺႃးၸၢၵ်ႈမၢၵ်ႇတိူဝ်ႉသႂ်ႇ မၢတ်ႇၸဵပ်းႁႅင်း။ သိုၵ်းမၢၼ်ႈၽိုၵ်းၵၢၼ်သိုၵ်းပၼ်ၸုပ်ႈႁႅၵ်ႈယဝ်ႉသေ တေဢဝ်ၵႂႃႇၸႂ်ႉၼႂ်းၵၢၼ်ၵမ်းလဵဝ်။ သိုၵ်းမၢၼ်ႈပိုၼ်ၽၢဝ်ႇ ၵုမ်းၶၼ်ၶဝ်ႈသၢၼ် ၼႂ်းဝဵင်းယႂ်ႇဝဵင်းလူင် ၶဝ်ႈသၢၼ်ၼမ်ႉမၼ်းၶၢတ်ႇ။ ၽူႈသိုဝ်ႇၶၢဝ်ႇ ၼိဝ်းယွၵ်ႉထၢႆမ်း လၢတ်ႈဝႃႈ သိုၵ်းၸၢဝ်းၶိူဝ်းၼႂ်းမိူင်းမၢၼ်ႈ ၵုမ်းလႆႈၶိုင်ႈမိူင်းယဝ်ႉ။ ဢိၵ်ႇပႃးၶၢဝ်ႇၼီႈသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉ တေလႆႈငိၼ်းထွမ်ႇပႃး ၶေႃႈထတ်းသၢင် ၽူႈတႅမ်ႈလိၵ်ႈႁိူၼ်းၵႃယၢင်း ဢုပ်ႇလၢတ်ႈထတ်းသၢင်ဝႆႉလွင်ႈ ပႆႇတၼ်းၶဝ်ႈတိုၵ်းၵေႃႈ လီဢဝ်ပုၼ်ႈၽွၼ်း ၵွပ်ႇၵူႈၵႄႈၶႄပၼ်ၵူၼ်းမိူင်း ထူပ်းၽေးသိုၵ်း ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းလႄႈတင်း ၸၢႆးႁၢၼ်သႅင် တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ဝၼ်းထီႉ 28 လိူၼ်ၸုၼ်ႇ ယၢမ်းၵၢင်ဝၼ်း ၸၢၵ်ႈမၢၵ်ႇတိူဝ်ႉၺႃး ၸၢႆးၼေႃႇၶမ်းႁၢၼ် ဢႃႇယု 12 ၶူပ်ႇ တီႈၼႂ်းထဵင်သူၼ်ၶဝ်ႈၵၢပ်ႇ ႁိမ်းဝၢၼ်ႈၵုင်းသႃႇ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ လႆႈတိူဝ်ႉမၢတ်ႇၸဵပ်းႁႅင်း ထိုင်တီႈလႆႈသူင်ႇယူတ်းယႃတူဝ် တီႈဝဵင်းလႃႈသဵဝ်ႈ။ သိုၵ်းတဢၢင်း TNLA ႁူမ်ႈတင်း PDF သေ လေႃႇတိုၵ်းတပ်ႉသိုၵ်းမၢၼ်ႈ တီႈဝဵင်းသီႇပေႃႉမႃး ႁၢဝ်ႈႁႅင်း ႁၼ်တေႃႇထိုင်ဝၼ်းသဝ်ၼႆႉ သဵင်ၵွင်ႈယင်းပႆႇယဵၼ်။ ၸၢၵ်ႈမၢၵ်ႇဢၼ်တိူဝ်ႉၺႃးမၼ်းၸၢႆးၼႆႉ ပဵၼ်ၸၢၵ်ႈမၢၵ်ႇၸုမ်းလႂ်ယိုဝ်းမႃးတႄႉ ဢမ်ႇႁူႉ။ ၸၢႆးၼေႃႇၶမ်းႁၢၼ်ၼႆႉ ပဵၼ်ၵူၼ်းဝၢၼ်ႈၵုင်းသႃႇ ပဵၼ်လုၵ်ႈႁဵၼ်းၸၼ်ႉ 5။ ယွၼ်ႉပိူဝ်ႈပၢင်တိုၵ်းၼႆႉသေ ပူၼ်ႉမႃး 2 ဝၼ်းၼႆႉၵေႃႈ ၸၢၵ်ႈမၢၵ်ႇတိူဝ်ႉသႂ်ႇၸဝ်ႈၸၢင်းတူၼ်ၼိုင်ႈ တီႈဝတ်ႉလွႆၼၵႃး ဝဵင်းသီႇပေႃႉ ၼၼ်ႉၵေႃႈ တိူဝ်ႉၺႃးတီႈမိုဝ်းမၼ်းၸဝ်ႈ လႆႈမၢတ်ႇၸဵပ်းၼင်ႇၵဝ်ႇ။ ဝၼ်းထီႉ 27 ၵူၼ်းမိူင်းဢွၼ်ၵၼ် ၶီႇႁိူဝ်းလတ်းၼမ်ႉတူႈသေ ပၢႆႈဢွၵ်ႇဝဵင်းတင်းၼမ်။ ဝၼ်းၼၼ်ႉ ယၢမ်းၵၢင်ဝၼ်း သိုၵ်းမၢၼ်ႈဢွၵ်ႇပိူင်မႃႇသျႄႇလေႃးဝႆႉ ႁၢမ်ႈၵူၼ်းမိူင်းသီႇပေႃႉ ဢွၵ်ႇၼွၵ်ႈႁိူၼ်းယေး သင်ႁၼ်မႅၼ်ႈတေယိုဝ်း ဝႃႈၼႆဝႆႉ။ ၽွင်းပၢင်တိုၵ်းၼႆႉ ၵူၼ်းမိူင်းၶၢတ်ႈႁိူဝ်းပၢႆႈ ၼိုင်ႈလမ်းလႆႈပၼ်ထိုင် 500,000 ပျႃး ႁဵတ်းႁႂ်ႈၵူၼ်းမိူင်းထူပ်းၽေးယၢပ်ႇၽိုတ်ႇႁႅင်းၼႆ ၵူၼ်းပိုၼ်ႉတီႈသီႇပေႃႉၵေႃႉၼိုင်ႈလၢတ်ႈ။ ယွၼ်ႉပၢင်တိုၵ်းသိုၵ်းမၢၼ်ႈလႄႈတင်းသိုၵ်း TNLA PDF ၼႆႉသေ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းမိူင်းသီႇပေႃႉ လႆႈပၢႆႈၽေးသိုၵ်းၵႂႃႇသွၼ်ႈဝႆႉတီႈ ဝတ်ႉသီႇသုင် 74 ၵေႃႉ၊ ဝတ်ႉၼွင်ဢၢင်ႇ 99 ၵေႃႉ၊ ဝတ်ႉလူင်ယူမ်း မွၵ်ႈ 30 ၵေႃႉ၊ ဝတ်ႉၼွၵ်ႈၵၢတ်ႇ 292 ၵေႃႉ လႄႈ ဝတ်ႉၼွင်ဢိုင်ႇ 40 ပၢႆ။ ၵမ်ႈၼမ်ပဵၼ်ၵူၼ်းဝၢၼ်ႈသူပ်းလၢင်း ၶူဝ်လူင်ပၢင်သဝ်ႈ လႄႈ ဝၢၼ်ႈၵုင်းသႃႇၵမ်ႈၽွင်ႈ။ ယွၼ်ႉမၢၵ်ႇလူင်တူၵ်းႁႅင်းၼႃႇသေ မႆႈၸႂ်လႄႈ ဢွၼ်ၵၼ်ပၢႆႈ ဝႃႈၼႆ။ လိူဝ်ၼၼ်ႉ တုမ်ႉတိူဝ်ႉပႃးထႅင်ႈ တိုၵ်းသွၼ်လိၵ်ႈသင်ၶၸဝ်ႈၸိူဝ်းၼႆႉ ယူႇတီႈၸဝ်ႈတူၼ်ၶူးလူင် ၽူႈၵွၼ်းဝတ်ႉၶဝ် လႆႈသူင်ႇၸဝ်ႈသၢင်ႇပွၵ်ႈၶိုၼ်းႁိူၼ်းယေးၽႂ်မၼ်း ယွၼ်ႉဢမ်ႇၸၢင်ႈဢွၵ်ႇတုင်းသွမ်း ၾႆးၾႃႉဢမ်ႇမႃးလႆႈ 3-4 ဝၼ်းယဝ်ႉ ၼမ်ႉၵိၼ်ၼမ်ႉၸႂ်ႉၸိူဝ်းၼႆႉၵေႃႈ ယၢပ်ႇၽိုတ်ႇမႃးႁႅင်း ဝႃႈၼႆ။ သိုၵ်းမၢၼ်ႈယိုတ်းမိူင်း ၽိုၵ်းပၼ်ၵၢၼ်သိုၵ်းၸုပ်ႈႁႅၵ်ႈ ဢၼ်တႄႇမႃးမိူဝ်ႈလိူၼ်ဢေႇပရႄႇၼၼ်ႉ တေယဝ်ႉတူဝ်ႈၼႂ်းလိူၼ်ၸုၼ်ႇၼႆႉသဵင်ႈ မီးဢဵၼ်ႁႅင်းၵူၼ်းသိုၵ်းမွၵ်ႈ 5,000 ၵေႃႉ။ ၵူၼ်းလူင်ပၢင်သွၼ်ၸုပ်ႈႁႅၵ်ႈၼႆႉ တေတႄႇလႆႈၶဝ်ႈႁၢပ်ႇၵၢၼ် ၼႂ်းလၢႆလၢႆႁွင်ႈၵၢၼ် ၼႂ်းတပ်ႉသိုၵ်းမၢၼ်ႈယဝ်ႉၼႆ ၶၢဝ်ႇ AFP ပိုၼ်ၽၢဝ်ႇႁၢႆးငၢၼ်းဝႆႉၼင်ႇၼႆ။ ၵူၼ်းလူင်ပၢင်သွၼ်ၵၢၼ်သိုၵ်းမႂ်ႇၸိူဝ်းၼႆႉ တေလႆႈၵႂႃႇႁၢပ်ႇၵၢၼ်တီႈႁွင်ႈၵၢၼ်လၢႆလၢႆဢၼ် ၼႂ်းတပ်ႉသိုၵ်း ဝႃႈၼႆသေတႃႉ တေပဵၼ်ႁွင်ႈၵၢၼ်တီႈလႂ် တေသူင်ႇလၢႆၵေႃႉ ဝႃႈၼႆတႄႉၵေႃႈ သိုၵ်းမၢၼ်ႈပႆႇပိုၼ်ၽၢဝ်ႇတႅတ်ႈတေႃး။ လိူဝ်သေၼၼ်ႉ ၵူၼ်းမႂ်ႇဢၼ်တေမႃးၽိုၵ်းၵၢၼ်သိုၵ်းထႅင်ႈ တႃႇၸုပ်ႈသၢမ်ၼႆႉၵေႃႈ မီးဝႆႉသဵၼ်ႈၸိုဝ်ႈယဝ်ႉ 5,000 ၵေႃႉ ၵမ်ႈၽွင်ႈထိုင်ဝႆႉတီႈပၢင်သွၼ်ၵၢၼ်သိုၵ်းယဝ်ႉ ဝႃႈၼႆ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇႁွင်ႉၵူၼ်းဢႃႇယုၼႂ်းၵႄႈ 18 ထိုင် 35 တႃႇႁဵတ်းသိုၵ်းယဝ်ႉၼႆ ၵူၼ်းၼုမ်ႇၼႂ်းမိူင်းမၢၼ်ႈ ပႃးၸဵမ်ယိင်းၸဵမ်ၸၢႆး ဢွၼ်ၵၼ်ဢွၵ်ႇပၢႆႈၵႂႃႇယူႇတၢင်ႇၸိုင်ႈမိူင်း မီးၼပ်ႉႁူဝ်မိုၼ်ႇၵေႃႉ။ သင်ၸိူဝ်ႉၽႂ်ၵေႃႉလႂ် ဢမ်ႇႁပ်ႉလိၵ်ႈမွၵ်ႇႁွင်ႉ တႃႇၽိုၵ်းၵၢၼ်သိုၵ်းမႃးၼႆၸိုင် တေၺႃးတူဝ်ႈတၢမ်ႇတူၵ်းၶွၵ်ႈၼႆ သိုၵ်းမၢၼ်ႈပိုၼ်ၽၢဝ်ႇပႃးဝႆႉၼင်ႇၼႆ။ တီႈဝဵင်းလူင်တႃႈၵုင်ႈလႄႈ တၢင်ႇဝဵင်း တႃႇၽိုၵ်းၵၢၼ်သိုၵ်းၼႆသေ သိုၵ်းမၢၼ်ႈလိုပ်ႈလမ်းတီႉၺွပ်းၵူၼ်းၼုမ်ႇၼႂ်းဝဵင်း ယၢမ်းၵၢင်ၶမ်ႈၵၢင်ၶိုၼ်းလူးၵွၼ်ႇ။ ၵူၼ်းပိုၼ်ႉတီႈၵေႃႈ လၢတ်ႈဝႆႉတီႈသိုဝ်ႇၶၢဝ်ႇမၢၼ်ႈ MPA ၼင်ႇၼႆ။ ယၢမ်းလဵဝ် လွင်ႈၽိုၵ်းၵၢၼ်သိုၵ်း ၸုပ်ႈၼိုင်ႈ ထိုင်ၸုပ်ႈသၢမ်ၼႆႉ သိုၵ်းမၢၼ်ႈၵဵပ်းႁွင်ႉၵႂႃႇ လုၵ်ႈဢွၼ်ႇၸၢႆးလၢႆလၢႆၵူၺ်းသေတႃႉ ၼႂ်းၸုပ်ႈထီႉႁႃႈၼႆႉ တေဢဝ်ပႃးၼၢင်းယိင်းယဝ်ႉ ဝႃႈၼႆလႄႈ ၼၢင်းယိင်းဢွၼ်ႇၼႂ်းမိူင်းၼႆႉၵေႃႈ ဢွၼ်ၵၼ်ယုပ်ႈၽၢၼ်ႇဝႆႉယူႇယဝ်ႉၼႆ သိုဝ်ႇၶၢဝ်ႇတီႈ VOA ပိုၼ်ၽၢဝ်ႇဝႆႉၼင်ႇၼႆ။ ယႃႇႁႂ်ႈၵူၼ်းၵႃႉၶဝ်ႈသၢၼ် တၢင်ႇၶၼ်ၶဝ်ႈသၢၼ် ၵႃႈယႂ်ႇၵႃႈသုင်ၼႆသေ သိုၵ်းမၢၼ်ႈပိုၼ်ၽၢဝ်ႇၵုမ်းၶၼ်ၶဝ်ႈသၢၼ် ၵူၺ်းၵႃႈဢမ်ႇၵုမ်းလႆႈ။ ယၢမ်းလဵဝ် ၶၼ်ၶဝ်ႈသၢၼ်သိုပ်ႇပုင်ႈၶိုၼ်ႈၵူႈဝၼ်း ႁဵတ်းႁႂ်ႈၵူၼ်းၵႃႉၶၢႆၶဝ်ႈသၢၼ် ဢမ်ႇႁတ်းဝၢင်းၶၢႆၶဝ်ႈ တီႈဝဵင်းယႂ်ႇဝဵင်းလူင် ၵူၼ်းမိူင်းယၢပ်ႇၽိုတ်ႇတႃႇႁႃသိုဝ်ႉၵိၼ်။ ဝၼ်းထီႉ 24 လိူၼ်ၸုၼ်ႇ သိုၵ်းမၢၼ်ႈသင်ႇႁႂ်ႈ ၸုမ်းသိုဝ်ႉၶၢႆၶဝ်ႈသၢၼ် တႂ်ႈသိုၵ်းမၢၼ်ႈၵုမ်းၵမ်ၼၼ်ႉ ဝၢင်းၶၢႆၶဝ်ႈသၢၼ်လူၺ်ႈၶၼ်ထုၵ်ႇထုၵ်ႇ ႁႂ်ႈၵူၼ်းမိူင်းမႃးၶဝ်ႈထႅဝ်သိုဝ်ႉၵိၼ် ဝႃႈၼႆသေတႃႉ ၸုမ်းသိုဝ်ႉၶၢႆၶဝ်ႈသၢၼ် ၼႂ်းဝဵင်းယႂ်ႇဝဵင်းလူင် မိူၼ်ၼင်ႇ ဝဵင်းလူင်တႃႈၵုင်ႈ ဝဵင်းလိူဝ်ႇ ၸိူဝ်းၼႆႉ တႅမ်ႈလိၵ်ႈတိတ်းပႃႉဝႆႉၵူၺ်း ဢမ်ႇၶၢႆပၼ်တႄႉ။ တီႈဢၼ်ၶၢႆပၼ်တႄႉတႄႉ ၼႂ်းဝဵင်းတႃႈၵုင်ႈ မီးသွင်တီႈၵူၺ်း ၼၼ်ႉၵေႃႈ ပေႃးပႃးမၢႆၾၢင် သဵၼ်ႈမၢႆႁူဝ်ႁိူၼ်းမႃးသိုဝ်ႉ ၸင်ႇၶၢႆပၼ်။ ၼိုင်ႈၵေႃႉၶၢႆပၼ်ၶဝ်ႈသၢၼ် 1 ထူင်။ ၼိုင်ႈၵေႃႉၼႆႉ သိုဝ်ႉလႆႈ ၼိုင်ႈလိူၼ်ၼိုင်ႈၵမ်းၵူၺ်း ဝႃႈၼႆဝႆႉပႃး။ လွင်ႈၼႆႉ ႁဵတ်းႁႂ်ႈၶၼ်ၶဝ်ႈသၢၼ်ၼႂ်းၵၢတ်ႇ ပုင်ႈၶိုၼ်ႈသုင်ထိုင် ၶဝ်ႈမၢၼ်ႈ သႅၼ်းလီသုတ်း ၼိုင်ႈပေႇ 8000 ပၢႆ၊ ၶဝ်ႈသူၺ်ႇပူဝ်ႇ ပေႃႇသၢၼ်းမူၺ်း ၼိုင်ႈထူင် ၶိုၼ်ႈထိုင် 190,000 ပျႃး၊ ၶဝ်ႈၵျၢမ်း သႅၼ်းငႅမ်ႉသုတ်း ယင်းၼိုင်ႈထူင် 100,000 ပျႃး။ ၼႂ်းၵၢတ်ႇလူင် သူႇပႃႇမႃႇၵႅတ်ႉ ၸိူဝ်းၼႆႉ ထိုင်တီႈဢမ်ႇၸၢင်ႈဝၢင်းၶၢႆၶဝ်ႈသၢၼ်။ ၼမ်ႉမၼ်းၵိၼ်ၵေႃႈ တေႃႇၼင်ႇၼၼ်၊ ၼမ်ႉမၼ်း သႅၼ်းတႅမ်ႇသုတ်း ၼိုင်ႈၸွႆႉ သိုၵ်းမၢၼ်ႈ ၶၢႆပၼ် 5,600 ပျႃး ဝႃႈၼႆသေတႃႉ ၵူၼ်းၵႂႃႇၶဝ်ႈထႅဝ်သိုဝ်ႉ ဢမ်ႇတၼ်းလႆႈသိုဝ်ႉၵူႈၵေႃႉ၊ ၶၢႆပၼ်မွၵ်ႈ 20 ၵေႃႉၼႆသေ လၢတ်ႈဝႃႈ ၼမ်ႉမၼ်းမူတ်းယဝ်ႉၼႆ ၵူႈဝၼ်း။ ၼႂ်းႁၢၼ်ႉယႂ်ႇလူင် သူႇပႃႇမႃႇၵႅတ်ႉ လႄႈ ၼႂ်းၵၢတ်ႇၸိူဝ်းၼႆႉၵေႃႈ ဢမ်ႇၶၢႆၼမ်ႉမၼ်းယဝ်ႉၼႆ ၵူၼ်းတႃႈၵုင်ႈ လၢတ်ႈၼႄၼင်ႇၼႆ။ လွင်ႈၼႆႉ ၵူၼ်းမိူင်းၼႂ်းဝဵင်းယႂ်ႇဝဵင်းလူင် မိူင်းမၢၼ်ႈ ဢွၼ်ၵၼ်လၢတ်ႈဝႃႈ ၾိင်ႈဢၼ်ၸႂ်ႉၵူၼ်းမိူင်း မႃးၶဝ်ႈထႅဝ်သေ ၶၢႆပၼ်ၼမ်ႉမၼ်း လႄႈ ၶဝ်ႈသၢၼ် ၵႃႈထုၵ်ႇၵႃႈပေႃး ၸိူင်ႉၼႆၼႆႉ ယၢမ်ႈႁၼ် ၽွင်းပၢၼ်သိုၵ်းမၢၼ်ႈ တၼ်းသူၺ်ႇၶိၼ်ယုၼ်ႉ ၽွင်းငမ်းဝၢၼ်ႈမိူင်းၼၼ်ႉ။ ၽွင်းပၢၼ်လူင်ပွင်ၸိုင်ႈၵူၼ်းမိူင်း လိူၵ်ႈတင်ႈၼၼ်ႉ ၾိင်ႈၼႆႉ ႁၢႆၵႂႃႇၵမ်းၼိုင်ႈ။ ယၢမ်းလဵဝ် သိုၵ်းမၢၼ်ႈ ၶိုၼ်းတမ်းၶၢႆပၼ် ၸိူင်ႉၼၼ်ထႅင်ႈ။ ပဵၼ်ၾၢင်ႁၢင်ႈ ၵူၼ်းမိူင်း ၵိၼ်းၽၢၼ်ၶၢၼ်ၸႂ်လိူဝ်ႁႅင်း ၸင်ႇႁဵမ်ၵၼ် ၶဝ်ႈထႅဝ်သိုဝ်ႉၵိၼ် ဢၼ်ၵႃႈထုၵ်ႇၵႃႈပေႃး ၵူၼ်းမိူင်း ဢွၼ်ၵၼ်ထတ်းသၢင်ၼင်ႇၼႆ။ ၾၢင်ႉ ထုၵ်ႇလွၵ်ႇလႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊသေ ႁဵတ်းႁႂ်ႈၸၢတ်ႈပၢၼ်လူႉသုမ်းၼႆႉ မီးမႃးၼမ်ၼႃႇယဝ်ႉ။ လွင်ႈတိုၼ်းလၢင်းတၢင်းဢွၼ်ႊလၢႆႊသေ ထိုင်တီႈပေႃးမၢၵ်ႈမီးလီပဵၼ်ၼႆႉ ဢမ်ႇတွၼ်ႈမီး။ ယႃႇယုမ်ႇသေ ဢူၼ်းငိုၼ်း သူင်ႇငိုၼ်းပၼ် ၸုမ်းၵူၼ်းလွၵ်ႇလႅၼ်ၵိၼ်ငိုၼ်းမႃး တၢင်းဢွၼ်ႊလၢႆႊလႃးလႃး။ ၼႂ်းမိူင်းၶူင်းၵၢင်ၼႆႉ ဢမ်ႇမီးၽႂ်တေၸႅၵ်ႇပၼ်ငိုၼ်းၵၼ်လၢႆလၢႆ။ ၵဵဝ်ႇလူၺ်ႈ ဝၵ်းဢွင်ႇပူၼ်ႉၸၼ်ႉသုင် Grade 12 တႃႇပီၵၢၼ်ႁဵၼ်း 2023 2024 ၼၼ်ႉသေ သင်ဝႃႈမီးလွင်ႈဢမ်ႇႁၢၼ်ႉၸႂ်ၼႆၸိုင် ၼိုင်ႈၽႃႇသႃႇလႂ် ပၼ်ငိုၼ်း 25,000 ပျႃးသေ ၶိုၼ်းမႄးထတ်းၶိုၼ်းလႆႈယူႇ ဝႃႈၼႆ။ ၼႂ်းဢမ်ႇႁိုင်သင်ၼႆႉ တေထုၵ်ႇဢွၵ်ႇပၼ် ၶႅပ်းဝႆႉဢွင်ႇပူၼ်ႉၸၼ်ႉသုင် Grade 12 တႃႇပီၵၢၼ်ႁဵၼ်း 2023 2024 ယဝ်ႉလႄႈ ၵဵဝ်ႇလူၺ်ႈ ဝၵ်းဢၼ်တွပ်ႇလႆႈၼၼ်ႉသေ သင်ဝႃႈမီးလွင်ႈဢမ်ႇႁၢၼ်ႉၸႂ်ၼႆၸိုင် ပၼ်ငိုၼ်းၸွမ်းၼင်ႇဢၼ်မၵ်းတမ်းဝႆႉၼၼ်ႉသေ ၵႂႃႇယိုၼ်ႈတၢင်ႇလိၵ်ႈ တီႈႁွင်ႈၵၢၼ်ၾၢႆႇၵူတ်ႇထတ်းလိၵ်ႈ ၼေႇပျီႇတေႃႇ လႄႈ တႃႈၵုင်ႈသေ မႄးထတ်းၶိုၼ်းလႆႈလီယူႇ ဝႃႈၼႆ။ ၵူၺ်းၵႃႈ တေဢမ်ႇပၼ်ၶႂၢင်ႉတူၺ်းၶိုၼ်း ၽိုၼ်တွပ်ႇလိၵ်ႈ ဢၼ်တွပ်ႇဝႆႉၵမ်းဝၼ်းတၢင်းၼၼ်ႉၼႆ ၽူႈမီးပုၼ်ႈၽွၼ်း တီႈႁွင်ႈၵၢၼ်ၾၢႆႇၵူတ်ႇထတ်းလိၵ်ႈ မိူင်းမၢၼ်ႈ ၵေႃႉၼိုင်ႈ လၢတ်ႈဝႆႉၼင်ႇၼႆ။ ၶႅပ်းဝႆႉဝၵ်းဢွင်ႇပူၼ်ႉၸၼ်ႉသုင် Grade 12 ၼႆႉ လိူဝ်သေဝၼ်းသဝ် တင်းဝၼ်းဢႃးတိတ်ႉ တေထုၵ်ႇပၼ်ၵႂႃႇၵူႈဝၼ်း။ ၵူၺ်းၵႃႈ ဢမ်ႇပႆႇလႆႈႁူႉတႅတ်ႈတေႃးဝႃႈ တေတႄႇထုၵ်ႇပၼ်ၼႂ်းဝၼ်းလႂ်။ ဢွင်ႈတီႈဢၼ်တေထုၵ်ႇပၼ်တႄႉ ပဵၼ်တီႈငဝ်းငုၼ်းလုမ်းၾၢႆႇၵူတ်ႇထတ်းလိၵ်ႈမိူင်းမၢၼ်ႈ တီႈၼေႇပျီႇတေႃႇ မၢႆလုမ်း 52 လႄႈတင်း လုမ်းၽႄတီႈတႃႈၵုင်ႈ မၢႆ 4၊ 5 သဵၼ်ႈတၢင်းပႃႇရမီႇ ၼႂ်းၸႄႈဝဵင်းလၢႆႇ ၸဵမ်ၸိူဝ်းၼႆႉၼႆယဝ်ႉ။ ၶႅပ်းဝႆႉဝၵ်းဢွင်ႇပူၼ်ႉၸၼ်ႉသုင် Grade 12 ပီၼႆႉ တေဢမ်ႇထုၵ်ႇပၼ်ထိုင်ၸွမ်းၸႄႈဝဵင်းတၢင်ႇဢၼ်၊ တီႈၼႂ်းဢွၼ်ႊလၢႆႊၵေႃႈ တေဢမ်ႇထုၵ်ႇပၼ်။ ၵွပ်ႈၼႆလႄႈ လုၵ်ႈႁဵၼ်းၸိူဝ်းယူႇၸမ်ယူႇၵႆတင်းသဵင်ႈ တေလႆႈဢွၼ်ၵၼ်ၵႂႃႇထုၵ်ႇဢဝ်တီႈၼေႇပျီႇတေႃႇ တင်းဝဵင်းတႃႈၵုင်ႈၵူၺ်း ဝႃႈၼႆ။ လုၵ်ႈႁဵၼ်းၸိူဝ်းၶဝ်ႈတွပ်ႇလိၵ်ႈၸၼ်ႉသုင် Grade 12 ၼႂ်းပီၵၢၼ်ႁဵၼ်း 2023 2024 ၼႆႉ တင်းမူတ်းမီးယူႇ 120,000 ပၢႆ၊ ဢၼ်ဢွင်ႇပူၼ်ႉၸၼ်ႉသုင်ၼႆႉ မီးဝႆႉ 70,000 ပၢႆၼႆယဝ်ႉ။ သိုၵ်းမၢၼ်ႈထႅမ်ႁႅင်းသိုၵ်းမွၵ်ႈ 300 သေ သိုပ်ႇပဵၼ်ပၢင်တိုၵ်းၵၼ်တင်းၸုမ်းသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း ႁၢဝ်ႈႁႅင်း တီႈၼႂ်းၸႄႈဝဵင်းသီႇသႅင်ႇ လႅၼ်လိၼ်မိူင်းတႆးပွတ်းၸၢၼ်း တင်းမိူင်းယၢင်းလႅင်။ ဝၼ်းထီႉ 24 ပူၼ်ႉမႃးၼႆႉ လႆႈယိုဝ်းတိုၵ်းၵၼ်ႁိုင်မွၵ်ႈ 5 ၸူဝ်ႈမူင်း ၼႂ်းၵႄႈသီႇသႅင်ႇ။ ဝၢႆးၼၼ်ႉ ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉထႅင်ႈၼႆ ၶုၼ်ရဵၼ်းယႅၼ်ႇ ၽူႈၶၢၼ်ပၢၵ်ႇၸုမ်းသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA လၢတ်ႈၼႄၼင်ႇၼႆ။ ၶၢဝ်းတၢင်းပၢင်တိုၵ်းၼႆႉ မၢၵ်ႇလူင်တူၵ်းတႅၵ်ႇၼႂ်းဝၢၼ်ႈ ႁိူၼ်းယေးၵူၼ်းမိူင်း လူႉၵွႆၵမ်ႈၽွင်ႈ ႁူဝ်ၼပ်ႉတႅတ်ႈတေႃးတႄႉ ဢမ်ႇပႆႇလႆႈႁၼ်ပိုၼ်ၽၢဝ်ႇပႃး။ လိူဝ်ၼၼ်ႉ သိုၵ်းမၢၼ်ႈၸႂ်ႉၶိူင်ႈၵွင်ႈယႂ်ႇ လၢမ်းယိုဝ်းၵူႈယွမ်ႇၵူႈတၢင်း ၸႂ်ႉၶိူင်ႈတရူၼ်းပွႆႇမၢၵ်ႇႁၢဝ်ႈႁႅင်း ၵူၼ်းဝၢၼ်ႈၸိူဝ်းယူႇၸမ်ႁွင်ႈတၢမ်ၽၢၵ်ႇ လႆႈငိူင်ႉပၢႆႈၽေးသိုၵ်းဝႆႉ။ ၽွင်းငဝ်းလၢႆးၶဵင်ႈၶႅင်ၵၢၼ်သိုၵ်းယူႇယၢမ်းလဵဝ်ၼႆႉ သိုၵ်းမၢၼ်ႈတင်းၸုမ်းပျီႇတူႉၸိတ်ႉပဢူဝ်း PNO ၸတ်းပၢင်သွၼ်ၵၢၼ်သိုၵ်းၸုပ်ႈထီႉၼိုင်ႈ မီးၵူၼ်းၶဝ်ႈမႃးႁဵၼ်း 80 ပၢႆၼႆ PNO ပိုၼ်ၽၢဝ်ႇဝႆႉၼင်ႇၼႆ။ ဝၼ်းမိူဝ်ႈၼႆႉ ပၢင်တိုၵ်းတႅၵ်ႇႁူၼ်ႈ ပတ်းပိုၼ်ႉတူဝ်ႈမိူင်း သိုၵ်းမၢၼ်ႈၶိုၼ်းၵုမ်းယူႇသေတႃႉ ဢမ်ႇၵုမ်းလႆႈလႄႈ ထိုင်တီႈလႆႈပွႆႇၽႃႈပိုၼ်ႉတီႈတင်းၼမ်။ ၼႂ်းၸႄႈမိူင်းမၢၼ်ႈၼႆႉ ၸုမ်းမီးၵွင်ႈၵၢင်ႇလုၵ်ႉၽိုၼ်ႉ ၸဝ်ႈဢႃႇၼႃႇသိုၵ်း ၵုမ်းလႆႈၼႃႈတီႈၶိုင်ႈပၢႆယဝ်ႉ ဝႃႈၼႆ။ လွင်ႈၼႆႉ ၽူႈသိုဝ်ႇၶၢဝ်ႇတီႈႁွင်ႈၵၢၼ်ၶၢဝ်ႇ New York Times ဢၼ်မီးၸိုဝ်ႈဝႃႈ Hannah Beach ၼၼ်ႉ လူင်းပိုၼ်ႉတီႈဢဝ်ၶၢဝ်ႇ ၼႂ်းၵႄႈတပ်ႉသိုၵ်းၵူၼ်းၼုမ်ႇ ဢၼ်ပိုတ်းယိုဝ်းသိုၵ်းမၢၼ်ႈယူႇ တၢင်းလႅၼ်လိၼ်တႆးယၢင်းလႅင်ၼႆႉသေ ၶိုၼ်းမႃးတႅမ်ႈလၢတ်ႈဢွၵ်ႇၶၢဝ်ႇတီႈ New York Times ၶိုၼ်း မိူဝ်ႈဝၼ်းထီႉ 24 25 လိူၼ်ၸုၼ်ၼႆႉဝႃႈ သိုၵ်းမၢၼ်ႈၼႆႉ မီးတပ်ႉတရူင်း မီးၶိူင်ႈၵွင်ႈၵၢင်ႇ သႅၼ်းလီၸၼ်ႉသုင်သေတႃႉ ၶဝ်ဢမ်ႇႁူႉလွင်ႈပိုၼ်ႉတီႈၸၢဝ်းၶိူဝ်းလႄႈ ၶဝ်ဢမ်ႇတိုၵ်းပႄႉတရူင်း ၸုမ်းသိုၵ်းၵူၼ်းၼုမ်ႇ ဢၼ်ႁဵတ်းဢဝ်ႁင်းၵူၺ်း ဢၼ်လႆႈၽဵၼ်ႇဢဝ်ၼႂ်းဢိၼ်ႇထႃႇၼႅတ်ႉႁင်းၵူၺ်းသေ မႃးၸႂ်ႉတိုဝ်း ဢၼ်ၵွင်ႉသၢၼ်တင်းတပ်ႉသိုၵ်းမိူင်းယူႇၶရဵၼ်းလႄႈ ၸႄႈမိူင်းဝၼ်းတူၵ်းသေ ႁဵၼ်းႁူႉလွၵ်းလၢႆးသေ မႃးၸႂ်ႉ ဝႃႈၼႆ။ လူႉတီႈၶိူင်ႈၵွင်ႈၵၢင်ႇ ဢၼ်ႁဵတ်းဢဝ်ႁင်းၵူၺ်းသေ ပိုတ်းယိုဝ်းသိုၵ်းမၢၼ်ႈမႃး ထိုင်တီႈၵုမ်းလႆႈၶိုင်ႈမိူင်း ၼင်ႇယၢမ်းလဵဝ်ၼႆႉ လႆႈဝႃႈၵၢၼ်ဢွင်ႇမၢၼ်ၶွင်တပ်ႉသိုၵ်းၵူၼ်းၼုမ်ႇဢၼ်ၼိုင်ႈယဝ်ႉ ဝႃႈၼႆ။ ယွၼ်ႉပိူဝ်ႈငဝ်းလၢႆးၼႂ်းမိူင်းမၢၼ်ႈဝၼ်းမိူဝ်ႈၼႆႉ ဢမ်ႇၸႂ်ႈငဝ်းလၢႆးတႃႇၸုမ်းၸၢဝ်းၶိူဝ်းၼင်ႇၵၼ် ဝၢႆႇပၢၵ်ႇၵွင်ႈၸူးၵၼ်။ ပေႃးပဵၼ်ၸုမ်းႁဵတ်းၵၢၼ်လုၵ်ႉၽိုၼ်ႉ တႃႇသုၼ်ႇလႆႈၸိူဝ်ႉၸၢတ်ႈတႄႉတႄႉၼႆၸိုင် ၽႂ်ၵေႃႈပွင်ႇၸႂ်ဝႃႈ သိုၵ်းမၢၼ်ႈပဵၼ်ၽူႈၶဵၼ်ၽုင်ႇၼႆသေ ဢွၼ်ၵၼ်ဝၢႆႇပၢၵ်ႇၵွင်ႈၸူးသိုၵ်းမၢၼ်ႈတင်းမူတ်း Hannah Beach ထတ်းသၢင်လၢတ်ႈဝႆႉၼင်ႇၼႆ။ မၼ်းၸၢႆးယင်းလၢတ်ႈပႃးထႅင်ႈဝႃႈ ပၢင်တိုၵ်းၽဵဝ်ႈမူၺ်ႉၸဝ်ႈဢႃႇၼႃႇသိုၵ်း တေယဝ်ႉတူဝ်ႈမိူဝ်ႈလႂ် ဢမ်ႇႁူႉတႅတ်ႈတေႃးသေတႃႉ ၵူၼ်းၼုမ်ႇၸိူဝ်းယိပ်းၵွင်ႈၵၢင်ႇ ပိုတ်းယိုဝ်းသိုၵ်းမၢၼ်ႈတႄႉ ၶဝ်ဢမ်ႇဝူၼ်ႉတႃႇမိူဝ်းၼႃႈသုၼ်ႇတူဝ် ၶဝ်ဢမ်ႇဝႆႉလွင်ႈသၢႆၸႂ်ပဵၼ်ယႂ်ႇ ၶဝ်ပိုတ်းယိုဝ်းသိုၵ်းမၢၼ်ႈလူၺ်ႈယိူင်းဢၢၼ်း ယႃႇႁႂ်ႈၸဝ်ႈဢႃႇၼႃႇသိုၵ်းလႆႈလိပ်းၶီႈ မီးသၢႆၸႂ်ယိုၼ်းယၢဝ်း မိူဝ်းၼႃႈမႃး ယႃႇႁႂ်ႈၵဝ်းဝၢၼ်ႈမိူင်းလႄႈ ၵူၼ်းၼုမ်ႇ တူၵ်းလုၵ်းတူၵ်းလဝ်ႈ ၸိူင်ႉၼႆထႅင်ႈၵူၺ်း ဝႃႈၼႆ။ မၢၵ်ႇမႅင်းၾင်လိၼ်လႄႈ မၢၵ်ႇၵွင်ႈၸိုၼ်းယၢမ်း ဢၼ်ဢမ်ႇတႅၵ်ႇသေ ၵိုတ်းဝႆႉၽွင်းပၢင်တိုၵ်း ပိူင်သင်ၵၼ်။ မၢၵ်ႇမႅင်းၾင်လိၼ် ဢၼ်ဝႃႈၼႆႉ ပဵၼ်မၢၵ်ႇဢၼ်ၸၢင်ႈတႅၵ်ႇ မီးသႅၼ်းႁၢင်ႈၵၢင်တေႃႇၵူၼ်း ႁၢင်ႈၵၢင်တေႃႇရူတ်ႉၵႃး ပဵၼ်မဵဝ်းဢၼ်မူၵ်းၾင်လိၼ်ဝႆႉ။ သင်ဝႃႈသေၵေႃႉၵေႃႉ မႃးယဵပ်ႇၺႃး ဢမ်ႇၼၼ် လဵပ်ႈပႆၸွမ်းႁိမ်းႁွမ်း ဢၼ်မီးမၢၵ်ႇမႅင်းၾင်လိၼ်ဝႆႉၼၼ်ႉၼႆၸိုင် မၼ်းၸၢင်ႈတႅၵ်ႇတိူဝ်ႉသႂ်ႇ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၵိုတ်းဝႆႉၽွင်းပၢင်တိုၵ်း ဢၼ်ဝႃႈၼၼ်ႉတႄႉ ပဵၼ်မၢၵ်ႇပွမ်းဢၼ်ထိူမ်သႂ်ႇၵၼ်၊ မၢၵ်ႇလူင်ဢၼ်ယိုဝ်းသႂ်ႇၵၼ်၊ မၢၵ်ႇမေႃႇထႃႇလူင်၊ မၢၵ်ႇပွမ်းဢွၼ်ႇ၊ မၢၵ်ႇၵွင်ႈလူင် ဢၼ်ယိုဝ်းသႂ်ႇၵၼ်သေဢမ်ႇတႅၵ်ႇ ၵိုတ်းဝႆႉပဵၼ်လုၵ်ႈ ဢမ်ႇၼၼ် တႅၵ်ႇယဝ်ႉသေ ၵိုတ်းဝႆႉပဵၼ်ၸၢၵ်ႇမၼ်းၸိူဝ်းၼႆႉ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၸႂ်ႉယဝ်ႉသေဢမ်ႇတႅၵ်ႇ ဢမ်ႇၼၼ် ဢၼ်ပႆႇၸႂ်ႉသေလႄႈ တင်ႈၸႂ်ပွႆႇပႅတ်ႈဝႆႉၸိူဝ်းၼႆႉၵေႃႈ တေၵႆႉလႆႈႁၼ်ၸွမ်းဝၢၼ်ႈၸွမ်းၶူင်ႇ။ ပဵၼ်ၶိူင်ႈမဵဝ်းၸႂ်ႉၼႂ်းပၢင်တိုၵ်း ဝႃႈၼႆသေတႃႉ ၸၢင်ႈပဵၼ်ၽေးတေႃႇၵူၼ်းသိုၵ်းၵူၺ်းဢမ်ႇၵႃး ၸၢင်ႈတုမ်ႉတိူဝ်ႉပႃးၵူၼ်းမိူင်းၽၵ်းၵႃႇပႃးလူးၵွၼ်ႇၶႃႈဢေႃႈ။ ပိူင်လူင်တႄႉ ပေႃးႁၼ်မႅၼ်ႈ မၢၵ်ႇၵွင်ႈၸိုၼ်းယၢမ်းၸိုင် ယႃႇပေၵႂႃႇတိူဝ်ႉလႃးလႃး၊ ႁႂ်ႈဢွၼ်ၵၼ်ဝႄႈၵႆၵႆ၊ ႁႂ်ႈသူင်ႇၶၢဝ်ႇၸူးၽူႈၵဵဝ်ႇၶွင်ႈ ၽူႈမီးပုၼ်ႈၽွၼ်းၼႂ်းဝၢၼ်ႈၼႂ်းၶူင်ႇဝႆးဝႆး။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉ သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉၶဝ် တေလႆႈသိုပ်ႇငိၼ်းထွမ်ႇ ၶေႃႈထတ်းသၢင် ၽူႈတႅမ်ႈလိၵ်ႈၶိုၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉ ၵဵဝ်ႇၵပ်းလွင်ႈငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ဝၼ်းမိူဝ်ႈၼႆႉ ဢၼ်မီးၼႂ်းႁူဝ်ၶေႃႈဝႃႈ ပႆႇတၼ်းၶဝ်ႈတိုၵ်းၵေႃႈ လီဢဝ်ပုၼ်ႈၽွၼ်းၵွပ်ႇၵူႈ ၵႄႈၶႄပၼ်ၵူၼ်းမိူင်းထူပ်းၽေးသိုၵ်း ၼႆၼၼ်ႉၶႃႈဢေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၼႂ်းၶၢဝ်းၶိဝ်းၼႆႉ တီႈတၢင်းမိူင်းတႆးပွတ်းႁွင်ႇ တႄႇဢဝ်ၼွင်ၶဵဝ်ၵျွၵ်ႉမႄး ၶိုၼ်ႈၵႂႃႇ လပ်းႁိမ်းႁွမ်းၸိူဝ်းၼၼ်ႉ ပဵၼ်ပၢင်တိုၵ်းသိုၵ်းသိုဝ်ႇဢမ်ႇထၢတ်ႇလႄႈ ဢၼ်တေၸၢင်ႈပဵၼ်မႃးထႅင်ႈ ႁၼ်သီငဝ်းမၼ်းၵေႃႈမီးၼႆ။ ယူႇတီႈၽၢႆႇတပ်ႉသိုၵ်းလႄႈသင်၊ ၸိူဝ်းႁဵတ်းၵၢၼ်မိူင်းလႄႈသင်၊ ၸိူဝ်းႁဵတ်းၵၢၼ်တူင်ႇဝူင်းၵူၼ်းလႄႈသင်၊ ၸိူဝ်းၸုမ်းၵူၼ်းၼုမ်ႇၶဝ်လႄႈသင်၊ ႁဝ်းၶႃႈ ဢီႈႁူမ်ႈၵၼ်ႁဵတ်းဢီႈသင်။ မိူၼ်ၼင်ႇၽၢႆႇတပ်ႉသိုၵ်းၼႆႉၵေႃႈ ပႆႇတၼ်းၶဝ်ႈပၢင်တိုၵ်းၵေႃႈ လီဢဝ်ပုၼ်ႈၽွၼ်း ၵွပ်ႇၵူႈ ၵႄႈၶႄပၼ်ၵူၼ်းမိူင်း ၸိူဝ်းထူပ်းၽေးၼၼ်ႉယူႇ။ ဢိင်ၼိူဝ်ပၢႆးဝူၼ်ႉဢၼ်ၼႆႉႁေ ၶႂ်ႈမႃးပၢႆးၼႄၵၼ်ၵႂႃႇၶႃႈၼေႃႈ။ ပေႃးဝႃႈ လိၵ်ႈႁူမ်ႈမၢႆၵိုတ်းတိုၵ်း ႁၢႆၵႅၼ်ႇၼၼ်ႉ လူႉလႅဝ်ၵႂႃႇယဝ်ႉၵေႃႈ ႁွၼ်ၼမ်ႉပၢင်တိုၵ်း မိူင်းတႆးပွတ်းႁွင်ႇ တၵ်းတိုင်ႈၶိုၼ်ႈမႃးထႅင်ႈပွၵ်ႈသွင်ၼႆ မီးၵေႃႉလၢမ်းႁၼ်ပၼ်ၾၢင်ႉၵၼ်ယူႇ။ မိူဝ်ႈၸဝ်ႉဢွၵ်ႇၶၢဝ်ႇဝႃႈ ဝၼ်းထီႉ 15 လိူၼ်ထူၼ်ႈ 6 ဢၼ်ၼႆႉသေ တဵၼ်းတႄႉမႃးတႄႉသမ်ႉ ပဵၼ်ဝၼ်းထီႉ 25။ ငိၼ်းႁူႉၸွမ်းၽႅၼ်ပိူၼ်ႈၵေႃႈယႃႇ လွင်ႈႁၢင်ႈႁႅၼ်းတူဝ်တၼ်းသမ်ႉ ဢမ်ႇၶိုတ်းမိုဝ်ႉၶိုတ်းယၢမ်းလႆႈ။ ၵွပ်ႈၼႆ ႁၢၼ်ႉတေႃႇဝၼ်းမိူဝ်ႈၼႆႉ ပႆႇငိၼ်းဝႃႈ တပ်ႉသိုၵ်းၸိုင်ႈတႆး ၶဝ်ႈပႃးၸွမ်းၼႂ်းၵၢၼ်တိုၵ်း။ တေႃႇထိုင်ၶၵ်ႉၼႆႉၵေႃႈ တိုၵ်ႉလႆႈႁၼ်လႆႈငိၼ်း တပ်ႉသိုၵ်းၸိုင်ႈတႆးသွင်ၽၢႆႇ ပိၼ်ႇဝၢႆႇမၢပ်ႇၼႄၵၼ် ၼိူဝ်လွင်ႈၵၢင်မၢၵ်ႇ ၼိူဝ်လွင်ႈသွၵ်ႇတဝ်ငွႆးယိုဝ်းၵၼ်ယူႇလႄႈ ယႃႇဝႃႈၵူၼ်းမိူင်းၽၵ်းၵႃႇ တေႃႇၼင်ႇၽူႈၵူၼ်းၵၢၼ်မိူင်းၶဝ်ၵေႃႈ လႅပ်ႈယင်းတေဢမ်ႇၸၢင်ႈၶဝ်ႈၵႄႈၸွမ်းလႆႈငၢႆႈငၢႆႈလူးၵွၼ်ႇ။ ၽိူဝ်ႇဝႃႈၽူႈၵူၼ်းၵၢၼ်မိူင်းၶဝ် ဢမ်ႇသဵင်ဝႆႁူဝ်ယူႇယဝ်ႉၵေႃႈ ၵူၼ်းမိူင်းၽၵ်းၵႃႇၼႆႉ ယိင်ႈၶႅၼ်းဢမ်ႇၸၢင်ႈပိုင်ႈၽႂ် ၸႂ်တူၵ်းၸႂ်ႁူင်ႈၵႃႈ ၸႂ်သဵင်ႈၸႂ်ၸၢင် ၼိူဝ်ၽူႈႁဵတ်းၵၢၼ်သိုၵ်းၵၢၼ်မိူင်းၶဝ်မႃးၶႃႈၼေႃႈ။ ၵူၼ်းၼုမ်ႇၵူၼ်းၵမ်ႈၵမ်ႈၼမ်ၵေႃႈ တူၺ်းတူၺ်းပၢင်တိုၵ်းသိုၵ်းသိူဝ် ဢၼ်ၵွႆးၵုမ်ႇ ၵိူတ်ႇပဵၼ်ယူႇၼႂ်းမၢၼ်ႈႁဝ်း ၼႂ်းဝဵင်းႁဝ်း ၼႂ်းမိူင်းႁဝ်းသေ လႆႈပွႆႇၽႃႈပၼ်ပိူၼ်ႈ ပၼ်ႇပုတ်ႈပေႉပုၼ်ႈယူႇၼၼ်ႉလႄႈ တူၺ်းတူၺ်းပေႃႈမႄႈပီႈၼွင်ႉ ငိူၼ်ႈၶိူဝ်းလဵဝ်ၵၼ် လႆႈတၢႆလႆႈမၢတ်ႇ လႆႈၽၢတ်ႇယၢၼ်ၵၼ်ယူႇ ဢမ်ႇႁူႉဝႃႈၸွင်ႇပႃးတေယဝ်ႉလႆႈမိူဝ်ႈလႂ်ၼၼ်ႉသေလႄႈ ယဵၼ်ဢမ်ႇၶိုတ်းၸႂ် ယဵၼ်ဢမ်ႇႁၢၼ်ႉၸႂ်မႃးယဝ်ႉ တေလႆႈၶဝ်ႈပႃးၸွႆႈထႅမ်ၸိူင်ႉႁိုဝ်တီႈၽႂ် ဝူၼ်ႉဢမ်ႇပွင်ႇသေ ပဵၼ်ၵူၼ်းလူႉၵူၼ်းပၢႆႈၵႂႃႇၵေႃႈ ၼမ်လိူဝ်မႃးပႅတ်ႈၶႃႈၼေႃႈ။ ပၢင်တိုၵ်း 1027 လွပ်ႈထူၼ်ႈသွင်ၼႆႉ တိုၵ်ႉပဵၼ်ၽၢႆႇ TNLA ပလွင်လႄႈ PDF တင်းၽၢႆႇသိုၵ်းမၢၼ်ႈ လေႃႇတိုၵ်းၵၼ် လႅပ်ႈပႆႇပႃး MNDAA ၵူဝ်းၵၢင်ႉလႄႈ AA ရၶႅင်ႇ လိူဝ်ၼၼ်ႉ PLA လႄႈ PPLA ဢၼ်ၵိုၵ်းၵၼ်ဝႆႉတင်း MNDAA ၼၼ်ႉၵေႃႈ လႆႈႁၼ်ၶဝ်ႈပႃး။ တေဢမ်ႇၶဝ်ႈပႃးယဝ်ႉႁႃႉၼႆတႄႉ ၽႂ်ဢမ်ႇၸၢင်ႈလၢမ်းလႆႈတႄႉတေႃႈ။ ၸွမ်းၼင်ႇၶၢဝ်ႇႁူင်ၵၼ်တႄႉဝႃႈ MNDAA ပူၼ်ႉၶိုၼ်ႈမႃးတၢင်းမိူင်းယေႃယဝ်ႉ တႄႇပေႃးၽႅဝ်မႃး ၶိုၼ်ႈမႃးလူင်းတၢင်း တၢင်ႉယၢၼ်းမိူင်းယႆၼႆၵေႃႈ သမ်ႉမီးၶၢဝ်ႇၶႃႈၼေႃႈ။ ပေႃးၼႆ ပေႃးၶဝ်ၸိူဝ်းၼၼ်ႉ ၶဝ်ႈပႃးၸွမ်းမႃးထႅင်ႈလၢႆလၢႆၸုမ်း ၸွင်ႇသမ်ႉတေဢဝ်ၼႃႈလဵဝ်လၢႆးလဵဝ်ၵူၺ်းႁိုဝ် လုၵ်ႉလၢႆပႃႈလၢႆၽၢႆႇ ႁူမ်ႈလူမ်ႈႁူမ်ႈတိုၵ်းမႃး ပေႃးဝႃႈၼႆၸိုင် ၵူၼ်းမိူင်းၼႆႉ ယိင်ႈၶႅၼ်းတေဢမ်ႇၸၢင်ႈႁႃႁၼ်တၢင်းပၢႆႈ ဢၼ်တေႁူမ်ႇလူမ်ႈတူဝ်ၸႂ်ၵွၼ်ႇ။ ၵူၼ်းဢၼ်တေလႆႈပၢႆႈမၼ်း ႁူဝ်ၼပ်ႉတေၼမ်လိူဝ်မႃး ဝၢၼ်ႈဢၼ်တေႁၢမ်း မိူင်းဢၼ်တေႁၢမ်း ႁူဝ်ၼပ်ႉတေၼမ်မႃး ပေႃးၸိူင်ႉၼၼ် ယိင်ႈၶႅၼ်းတေတုၵ်ႉၶၶၢၼ်ၸႂ်ၶႃႈၼေႃႈ။ ၼႂ်းထုင်ႉၼွင်ၶဵဝ်ၵျွၵ်ႉမႄးၼႆႉ ၵူၼ်းမိူင်းလႆႈပဵၼ်ၸၢၵ်ႇသိုၵ်းယူႇၼႆႉ ႁဝ်းႁႃးတေႁဵတ်းႁိုဝ် ၵွပ်ႇၵူႈၵႄႈၶႄၸွႆႈၼႆ ၽူႈဢွၼ်ႁူဝ်ၵၢၼ်သိုၵ်း ၽူႈဢွၼ်ႁူဝ်ၵၢၼ်မိူင်း ၽူႈဢွၼ်ႁူဝ်ၵၢၼ်တူင်ႇဝူင်းၵူၼ်း လႄႈ ၵူၼ်းၼုမ်ႇၵူၼ်းၵမ်ႇၶဝ်ၶဝ် လီလႆႈၵွင်ႉသၢၼ်တူၵ်းလူင်းၵၼ်တႄႉတေႃႈသေ ၶိုင်ႁူမ်ႈယွၼ်ႈၽဵင်ႇၵၼ်ယဝ်ႉၼႆ ႁဝ်းၶႃႈတႄႉ ၶႂ်ႈယွမ်းၼွမ်းၼင်ႇၼၼ်ၶႃႈ။ ၸိူဝ်းထူပ်းၽေးတၢႆႁၢႆတိူဝ်ႉမၢတ်ႇသေ သမ်ႉလႆႈပၢႆႈလႆႈမူၵ်း လႆႈႁႃတီႈႁူမ်ႇလူမ်ႈသၢႆၸႂ်ယူႇယဵၼ်ယဵၼ်ၼၼ်ႉ တေလႆႈၼႅတ်ႈၶိုင်ၵႄႈသၢႆႇယူတ်းယႃပၼ်ၼႂ်းဝႆးဝႆးၼႆႉ။ ၸိူဝ်းယူႇၼႂ်းမၢၼ်ႈဢိူင်ႇၸႄႈဝဵင်း ဢၼ်ၸၢင်ႈထူပ်းၺႃးၽေးၶဵၼ်ၼၼ်ႉၵေႃႈ တေႁဵတ်းႁိုဝ်ၶိုင်ပၢႆႈ ပၼ်တီႈယူႇသွၼ်ႈသဝ်းၼႆ တေလႆႈၶႆႈၸႂ်ၽႅၼ်တမ်းပႃးဢမ်ႇႁၢင်ႉ။ ယၢမ်းလဵဝ် ၵၢၼ်ႁႃၵိၼ်လဵင်ႉတွင်ႉ တႃႇၵူၼ်းထၢၼ်ႈပိုၼ်ႉၼႆႉ တေဢမ်ႇမီးၸုမ်းလႂ်ၽူႈလႂ် တၼ်းပၼ်ၶၢဝ်းယၢမ်းမူၼ်ႉသွၼ်ႇပၼ်ၶဝ်။ ၵုမ်ႇလႆႈၶႆႈၸႂ်တႃႇႁူမ်ႇလူမ်ႈ ၵူၼ်းႁိူၼ်းၸမ်ၸႂ်တူဝ်ၵဝ်ႇၽႂ်မၼ်းၵူၺ်းလႄႈ တေႃႈဝႃႈမီးၵၢင်ၸႂ်ၸေႇတၼႃႇ ၶႂ်ႈၸွႆႈလဵင်ႉလူပူလူမ်ႈၵၼ်ၵေႃႈ တေလုၵ်ႉႁဵတ်းယၢပ်ႇ။ ၸင်ႇၼၼ် သင်ဝႃႈၽၢႆႇသိုၵ်းၽၢႆႇမိူင်းၼႂ်းႁဝ်း ႁူမ်ႈႁပ်ႉဢဝ်ပုၼ်ႈၽွၼ်းတႅတ်ႈတေႃး ၶိုတ်းယၢမ်းၸိုင် ၶဝ်ႈပႃးပဵၼ်ၵၢၼ်ၵွပ်ႇၵူႈၸိူဝ်ႉၶိူဝ်းႁူဝ်ၼိုင်ႈယူႇယဝ်ႉလႄႈ တၵ်းမီးၽွၼ်းလီတႃႇမိူဝ်းၼႃႈဢမ်ႇႁၢင်ႉ ဢၼ်ဝႃႈၼၼ်ႉ ဢမ်ႇလီလႆႈလူင်လိုမ်းၼႆ ႁဝ်းၶႃႈတႄႉ သမ်ႉၵႆႉပၢမ်ႉပၼ်ထႅင်ႈၶေႃႈထီႉသွင်။ ၼႂ်းငဝ်းလၢႆးပဵၼ်သိုၵ်းသိူဝ်ယူႇၼႆႉ ၵၢၼ်ၵွပ်ႇၵူႈဢဝ်သၢႆၸႂ်ၵူၼ်းမိူင်း တိုၼ်းလမ်ႇလွင်ႈထီႉၼိုင်ႈယဝ်ႉ။ ဝႆႉဝႃႈၶႂ်ႈတိုၵ်းၸွမ်းယူႇ ၶိုင်တိုၵ်းၸွမ်းယူႇၼႆၵေႃႈလႆႈလႃႈ။ ၵွၼ်ႇၵူၼ်းမိူင်းပႆႇပႃးတူၵ်းသုမ်းတိူဝ်ႉမၢတ်ႇ လူႉသုမ်းၼမ်လိူဝ် ယၢမ်းမိူဝ်ႈလဵဝ်ၼႆႉ တၵ်းလႆႈၵွပ်ႇၵူႈ ႁႂ်ႈထိုင်တီႈႁူမ်ႇလူမ်ႈလွတ်ႈၽေးၼၼ်ႉပႃးၵွၼ်ႇယဝ်ႉ။ ပွင်ႇဝႃႈတႄႉ ၶႂ်ႈတိုၵ်းပႃးၸွမ်းယူႇၵေႃႈ ၶႂ်ႈတိုၵ်းယူႇယဵၼ်ယဵၼ်ၵေႃႈယႃႇ လွင်ႈၵွပ်ႇၵူႈၵူၼ်းမိူင်းၼႆႉၵေႃႈ တေလႆႈႁဵတ်းပႃးၸွမ်းၵမ်းသိုဝ်ႈယူႇ ၶႂ်ႈဝႃႈၼင်ႇၼၼ်။ ထႃႈဢမ်ႇၶႄလႆႈၵူၼ်းမိူင်းၸိုင် ၶဝ်ႈပၢင်တိုၵ်းပေႉပုၼ်ႈမႃးၵေႃႈ သမ်ႉတေလႆႈၶိုင်ပူၵ်းပွင်ပႃး ႁႅင်းၵူၼ်းထႅင်ႈယူႇလႄႈ ႁဝ်းႁႃး ၶႂ်ႈဢဝ်ၵၢၼ်ၵွပ်ႇၵူႈၵူၼ်းမိူင်း ပဵၼ်လမ်ႇလွင်ႈသုတ်း ဢွၼ်တၢင်းသုတ်းသေယဝ်ႉလႄႈ ႁူမ်ႈလုၵ်ႉၶိုင်ၵႂႃႇ မိူဝ်ႈလဵဝ်ယၢမ်းလဵဝ်ၼႆႉ ဢၼ်ၼႆႉပဵၼ်ၵၢၼ်လမ်ႇလွင်ႈ။ ယဝ်ႉၸင်ႇ ၵွႆးသိုပ်ႇၶႆႈၸႂ်ၵၢၼ်လူင်တၢင်ႇပိူင်ၼၼ်ႉ ႁူမ်ႈမိူဝ်ႈမိူဝ်ႈလဵဝ်ၵၼ် တေတိူဝ်းလီႁိုဝ်ၼႆ ယွၼ်းပၢႆးၼႄတၢင်းႁၼ် မွၵ်ႈၼႆႉသေ တေၶွတ်ႇယွတ်ႈသၢႆၵႂၢမ်းတႃႇဝူင်ႈၼႆႉၵွၼ်ႇဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ၵူႈၵေႃႉၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၽူႈသိုဝ်ႇၶၢဝ်ႇ ၼိဝ်းယွၵ်ႉထၢမ်း လၢတ်ႈဝႃႈ သိုၵ်းၸၢဝ်းၶိူဝ်းၼႂ်းမိူင်းမၢၼ်ႈ ၵုမ်းလႆႈၶိုင်ႈမိူင်းယဝ်ႉ။ သိုၵ်းမၢၼ်ႈထႅမ်ႁႅင်းသိုၵ်း လေႃႇတိုၵ်းၸုမ်းသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း ၼႂ်းၸႄႈဝဵင်းသီႇသႅင်ႇ ႁၢဝ်ႈႁႅင်း။ လုၵ်ႈႁဵၼ်းၸိူဝ်းဢမ်ႇႁၢၼ်ႉၸႂ်မၢႆဝၢၵ်ႈ သင်ၶႂ်ႈထတ်းၶိုၼ်း တေလႆႈပၼ်ငိုၼ်း 25,000။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶၢဝ်းမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။